ၵဝ်ၶႃႈလဵပ်ႈႁဵၼ်းၼႂ်းၸုမ်းလုၵ်ႉၽိုၼ်ႉၼႆႉ ၸုမ်းလုၵ်ႉၽိုၼ်ႉၼႂ်းၵမ်ႇၽႃႇၼႆႉ မီးယူႇ 100 မိူင်းၼႆႉ မိူင်းဢၼ်လုၵ်ႉၽိုၼ်ႉၼမ်သေပိူၼ်ႈၼႆႉ ပဵၼ်မိူင်းမၢၼ်ႈ။ မိူင်းမၢၼ်ႈၼႆႉ ၼမ်သေပိူၼ်ႈၶႃႈ။ ပီၵေႃႈ ႁိုင်သေပိူၼ်ႈၶႃႈၼႆႉ။ ဢၼ်ၼၼ်ႉ ႁဝ်းၶႃႈတေလႆႈတူၺ်းၼႃႇ ဝႃႈဢၼ်ၼၼ်ႉၵေႃႈ ႁဝ်းၶႃႈတူၺ်းၵူၺ်း ၵဝ်ၶႃႈတူၺ်းၵူၺ်း ဢမ်ႇၸႂ်ႈ။ ပီႈၼွင်ႉၵူၼ်းမိူင်းၵေႃႈ လူဝ်ႇလႆႈတူၺ်းၶႃႈ။ ၸိူင်ႉၵဝ်ၶႃႈဝႃႈၼႆႉ ၵဝ်ၶႃႈလၢတ်ႈၼႆႉ ဢေႃႈ ၸုမ်းလုၵ်ႉၽိုၼ်ႉမၼ်းၼမ်ၸိူင်ႉၼၼ်ၼႆႉ ၵႃႈပဵၼ်ၸုမ်းလုၵ်ႉၽိုၼ်ႉၼိုင်ႈ ၶေႃးၶဵဝ်ႁၢင်ႈလီ ပႃးၵွင်ႈႁၢင်ႈလီ မီးၵွင်ႈမၢၵ်ႇႁၢင်ႈလီ ၶဝ်ပဵၼ်ႁၵ်ႉၸိူဝ်ႉၶိူဝ်း ႁၵ်ႉဝၢၼ်ႈမိူင်း ဢဝ်ဝၢၼ်ႈဢဝ်မိူင်း တိုၵ်းမၢၼ်ႈ ယၢမ်းမၢၼ်ႈတၢႆဢႃႈၼႆ ၵႂႃႇတူၺ်းၼၼ်ႉၵေႃႈ ဢမ်ႇလႆႈၶႃႈ။ ပေႃႇလသီႇၶဝ် ၶေႃႈယိူင်းဢၢၼ်းၶဝ်ၼၼ်ႉ ပဵၼ်ဢီႈသင်ၼႆ ႁဝ်းၶႃႈတေလႆႈတူၺ်း။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈတူၺ်းၼႃႇဝႃႈ ၵဝ်ၶႃႈဢမ်ႇလႃႈလီႈတူဝ်ႈလူင်းၽႂ်။ မိူဝ်ႈႁဵတ်း UNFG ၵေႃႈ ပိူၼ်ႈမႃးသူၼ်းတုမ် လၢႆၸုမ်းလၢႆၵေႃႉၶႃႈ။ ၵူၼ်းတႆးႁဝ်း ၵမ်ႈၽွင်ႈ တင်းၽိတ်းၸႂ်ၵဝ်ၶႃႈ။ ဝႃႈႁဵတ်းသင်ဢႃႈ ပိူၼ်ႈၽွမ်ႉႁူမ်ႈပိူၼ်ႈ ႁဵတ်းဢမ်ႇၵႂႃႇၽွမ်ႉႁူမ်ႈပိူၼ်ႈၼႆ။ ၶႂ်ႈႁၼ်မၼ်းၽွမ်ႉႁူမ်ႈဝႆႉ ၵေႃႈဢမ်ႇႁၼ်ဝႃႈ ပၼ်ႁႃတၢင်းၼႃႈမၼ်းပဵၼ်ဢီႈသင်ၼႆ ၶဝ်ဢမ်ႇၼပ်ႉသင်။ ၵဝ်ၶႃႈၼပ်ႉသင်ဢႃႈ။ ၵဝ်ၶႃႈတူၺ်းၼႂ်း NDF ဢေႃႈ မၼ်းပဵၼ်ၵၢၼ်။ ၵဝ်ၶႃႈမႃးတူၺ်းၶိုၼ်း UNFG လၢႆးႁဵတ်းလၢႆးသၢင်ႈၶဝ်ၼၼ်ႉၵေႃႈ ဢေႃႈ မၼ်းၵေႃႈပဵၼ်လၢႆးၵဝ်ႇဝႆႉၼႆ။ တႄႇဝႃႈ ၵဝ်ၶႃႈၵေႃႈဢမ်ႇၶဝ်ႈ ၼႃႈ။ ၵွပ်ႈပိူဝ်ႈၵဝ်ၶႃႈတူၺ်းၸိူင်ႉၼႆ ၵဝ်ၶႃႈၼပ်ႉသင်ၸိူင်ႉၼႆ။ ၵမ်းသုတ်းထၢႆႉၵေႃႈ UNFG ၵေႃႈ သူၸဝ်ႈၵေႃႈႁူႉၼၼ်ႉ မၼ်းပဵၼ်ႁႅင်းဝၼ်းမိူဝ်ႈၼႆႉ။ ဢၼ်ၼႆႉၵေႃႈ လႆႈတူၺ်းၼႃႈ။ ၸုမ်းယိပ်းၵွင်ႈၵၢင်ႇတင်းသဵင်ႈ ႁဝ်းၶႃႈတေလႆႈတူၺ်း ၸုမ်းလႂ်ႁဵတ်းဢီႈသင်ယူႇ။ ၵမ်းၼႆႉၼႃႈ တပ်ႉသိုၵ်းမၢၼ်ႈ တပ်ႉသိုၵ်းမၢၼ်ႈၼႆႉ ပေႃႇလသီႇၶဝ် မီးဢီႈသင်။ ဢၼ်ၶဝ်ဝႆႉ ပျီႇတူႉၸိတ်ႉ ဝႆႉၸုမ်း GPF ၸိူဝ်းၼႆႉၶႃႈ။ GPF ပျီႇတူႉၸိတ်ႉၼႆႉ ၶဝ်ဝႆႉႁဵတ်းသင်။ ပျီႇတူႉၸိတ်ႉ GPF ၸိူဝ်းၼႆႉၶႃႈ ၶဝ်သမ်ႉႁဵတ်းၵၢၼ်ဢီႈသင်၊ ၶဝ်သမ်ႉႁဵတ်းလႆႈဢီႈသင်၊ ၶဝ်သမ်ႉမုင်ႈမွင်းဢီႈသင် ဢၼ်ဝႃႈၼၼ်ႉ။ ဢၼ်ၼႆႉ ႁဝ်းၶႃႈတေလႆႈတူၺ်း ႁဝ်းၶႃႈတေလႆႈႁဵၼ်း ပီႈၼွင်ႉၵူၼ်းမိူင်းၶဝ်ၵေႃႈ လႆႈႁဵၼ်းၵၼ်။ ၶဝ်ဝႆႉပျီႇတူႉၸိတ်ႉၼႆႉ မီးၽွၼ်းလီသင်ဢႃႈ။ သူၸဝ်ႈၵေႃႈႁူႉဝႃႈ ပျီႇတူႉၸိတ်ႉ မီးၽွၼ်းလီသင်၊ BGF မီးၽွၼ်းလီသင်။ သင်ဝႃႈႁဵတ်းပျီႇတူႉၸိတ်ႉဢႃႈ မၼ်းမီးၽွၼ်းလီတႃႇဝၢၼ်ႈမိူင်းႁဝ်းၼႆၼႆႉ ၵဝ်ၶႃႈဝႃႈၼႆႉ ႁဝ်းၶႃႈၵေႃႈႁဵတ်းလႆႈ။ ႁဵတ်း BGF ဢႃႈ မၼ်းမီးၽွၼ်းလီပုၼ်ႈတႃႇၸိုင်ႈမိူင်းႁဝ်းၼႆ ႁဝ်းၶႃႈၵေႃႈႁဵတ်းလႆႈ။ ဢထိၵၼႆႉ မၼ်းဢမ်ႇၸႂ်ႈၸိုဝ်ႈသဵင်၊ ဢထိၵၼႆႉ မၼ်းလူဝ်ႇလႆႈဢႃႇၼႃႇ ပုၼ်ႈတႃႇပူၵ်းပွင်ဝၢၼ်ႈမိူင်းႁဝ်းၶႃႈၼႆႉ။ မိူၼ်ၼင်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ႁဝ်းၶႃႈ ပေႃးဝႃႈ ငဝ်းလၢႆးလႅၵ်ႈလၢႆႈၶိုၼ်ႈမႃးၼႆႉ ၸွမ်းၼင်ႇပိူင်ငဝ်းလၢႆး ႁဝ်းၶႃႈလႅၵ်ႈလၢႆႈလႆႈ၊ ႁဝ်းၶႃႈယႃႉလႆႈ၊ ႁဝ်းၶႃႈမႄးလႆႈ။ ၸိူင်ႉၼႆၼႆႉ ႁဝ်းၶႃႈတေလႆႈတူၺ်း။ ပေႃးႁဝ်းၶႃႈဢမ်ႇတူၺ်းၸိူင်ႉၼႆ ႁဝ်းၶႃႈၵုမ်ႇၸူမ်းႁေဝႃႈ ၽွမ်ႉႁူမ်ႈမႃး ႁဝ်းလႄႈၽွမ်ႉၵၼ် ပေႃးၽွမ်ႉၵၼ် လီဝႃႈၼႆ။ ၽွမ်ႉႁူမ်ႈၵၼ်ၼႆႉ လီဝႃႈ လီ ပေႃးဝႃႈမၼ်းၵႅၼ်ႇ ပေႃးဝႃႈပူၵ်းပွင်ၵၼ်လႆႈ လုမ်းလႃးၵၼ်လႆႈ။ ပေႃးဢမ်ႇၽွမ်ႉၵၼ်လႆႈ ပေႃးဢမ်ႇလူႉ ပေႃးၽွမ်ႉၵၼ်ယဝ်ႉ ၶိုၼ်းတႅၵ်ႇၵၼ်ၼႆႉ ၼိုင်ႈၶႅၼ်းၵႂႃႇၵၼ်ၶၢဝ်းယၢဝ်းဢႃႈ။ တူၺ်း SSPP တင်းႁဝ်းၶႃႈ ဢၼ်တင်းၼႆႉ ႁဝ်းၶႃႈၸမ်ၵၼ်ယဝ်ႉၶႃႈလူး။ ပေႃးဢုပ်ႇၵၼ်ၼႆ ပေႃးလူဝ်ႇလႆႈဢုပ်ႇၵၼ်ၵႂႃႇတိၵ်းတိၵ်းၵူၺ်းဢႃႈ။ ၵမ်းလိုၼ်းမႃး ၵွပ်ႈပိူဝ်ႈႁၼ်သုၼ်ႇတူဝ် ဢီးဢွတ်းႁေ ယွၼ်ႉပိူဝ်ႈၸဝ်ႈၼႃႈတီႈ ဢၼ်တၢင်းတႂ်ႈႁေ ယွၼ်ႉပိူဝ်ႈၵူၼ်းမိူင်းႁေ ယွၼ်ႉပိူဝ်ႈသုၼ်ႇတူဝ်ၼႆႉ ၵမ်းၼႆႉပဵၼ်ပၼ်ႁႃ ပဵၼ်ပွႆးတိုၵ်း။ ပွႆးတိုၵ်းၵေႃႈ သင်ဝႃႈ ဢုပ်ႇဢူဝ်းၵၼ်ၼႆ ၵႄႈမိူဝ်ႈၵူၼ်းတၢႆၵေႃႉသွင်ၵေႃႉၼႆ မၼ်းၵေႃႈၵႄႈငၢႆႈဢႃႈ။ ၵမ်းလိုၼ်းမႃး ဢဝ်ႁႅင်းသိုၵ်း 400-500 500-600 ၵႂႃႇတိုၵ်း၊ ၵမ်းလိုၼ်းမႃး ဢဝ်ပဵၼ်ႁဵင်ၼႆလႄႈ တိုၵ်းၼႃႇ။ ဢၼ်ၼၼ်ႉ မၼ်းႁဵတ်းႁႂ်ႈပၼ်ႁႃယႂ်ႇၶႃႈလႃႈၼႆႉ ဝၼ်းမိူဝ်ႈၼႆႉ ၼႃႇ ဝႃႈတႃႇတေလွင်ႈၽွမ်ႉႁူမ်ႈၼၼ်ႉ ၵမ်းမႃးတေဢုပ်ႇလွင်ႈၽွမ်ႉႁူမ်ႈၵၼ်ၼႆႉၼႆႉ ပေႃးၸိူင်ႉၼႆၼႆႉ ဢၼ်ပူၼ်ႉမႃးၼၼ်ႉ ႁဝ်းဢုပ်ႇၵၼ်ၼၼ်ႉ ယင်းပႆႇယဝ်ႉ သမ်ႉဢဝ်ႁႅင်းသိုၵ်းႁေလႄႈ မႃးမၢင်ႇႁေ သမ်ႉတေဢုပ်ႇၵၼ်ႁေလႄႈ ႁႂ်ႈငၢႆႈငၢႆႈႁေလႆႈ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈငၢႆႈၶႃႈလူး ပီႈၼွင်ႉၵူၼ်းမိူင်းႁဝ်းၶႃႈ မၼ်းဢမ်ႇၸႂ်ႈငၢႆႈၶႃႈ။ မိူဝ်ႈၵႆႈၵဝ်ၶႃႈဝႃႈလူး ထဵင်ၵေႃႉႁဝ်းႁၵ်ႉဢႃႈ ၵေႃႉႁၵ်ႉႁဝ်းၼၼ်ႉၵေႃႈ ၸၢင်ႈၵႂႃႇ တၢင်းႁၵ်ႉၵေႃႈ ၸၢင်ႈၵႂႃႇ၊ ထဵင်ဢူၺ်းၵေႃႉႁဝ်းပေႉၵႂႃႇ ဢူၺ်းၵေႃႉႁဝ်းၼၼ်ႉၵေႃႈ ႁၢႆၵႂႃႇ။ ၼႆႉၵေႃႈၼႃႇ ႁဝ်းၶႃႈတိုၵ်းၵၼ်ၼေႃႈ ၽိူဝ်ႇသိုဝ်ႇတိုၵ်းၵၼ်မႃး ပီယၢဝ်းၶၢဝ်းႁိုင်ဢႃႈ။ မိူဝ်ႈလဵဝ်ၼႆႉ ပေႃးလႆႈၽွမ်ႉႁူမ်ႈၵၼ်ၼေႃႈ ၶုၼ်သႃႇဝၢင်းၶိူင်ႈဢႃႈ ၵဝ်ၶႃႈၵႂႃႇၸူးၶဝ် ဢုပ်ႇဢူဝ်းၵၼ်ၼႆႉ လူဝ်ႇလႆႈယွမ်းႁႃၵၼ်ၼေႃႈ။ သမ်ႉယွမ်းႁႃၵၼ်ႁေ သမ်ႉႁၼ်ဢဝ်သုၼ်ႇၽႂ်သုၼ်ႇမၼ်းႁေၼႆႉ ၵမ်းလိုၼ်းမႃး ၼင်ႇဝႃႈႁဝ်းတေၽွမ်ႉႁူမ်ႈၵၼ်ၼႃႇ ႁဝ်းလႄႈ သမ်ႉၶိုၼ်းမႃးတိုၵ်းၵၼ်ထႅင်ႈၼႆ။ ဢၼ်ၼႆႉၼႆႉ မၼ်းပဵၼ်လွင်ႈႁၢင်ႈၸႃႉ လွင်ႈၸိူဝ်ႉၸၢတ်ႈႁဝ်းတႄႉတႄႉၶႃႈၼႆႉ။ ဢၼ်ၼႆႉပဵၼ်ပၼ်ႁႃၸိူဝ်ႉၸၢတ်ႈ ပဵၼ်ပၼ်ႁႃၵူၼ်းၶႃႈၼႆႉ ပၼ်ႁႃၵူၼ်း။ ၵွပ်ႈပိူဝ်ႈဝႃႈသင်ၼႆ ၵွပ်ႈပိူဝ်ႈဝႃႈ တၢင်းႁူႉႁဝ်းၶႃႈ ဝူၼ်ႉ ႁၼ်ပႅတ်ႈ ၸွမ်းမႃႇၼ တေႃးသႁဝ်း ၼိုင်ႈပွတ်းၼိုင်ႈတွၼ်ႈၵူၺ်း။ ႁဝ်းၶႃႈဢမ်ႇႁၼ် ႁူမ်ႇလူမ်ႈပႅတ်ႈတင်းမူတ်း။ ၵၢၼ်ဢီႈသင်ၵေႃႈယဝ်ႉ ပြသၼႃႇတင်းသဵင်ႈတင်းလူင်ၼႆႉ ဢဝ်ၵွင်ႈၵၢင်ႇႁေ ၵႄႈလိတ်ႈၼႆႉ မၼ်းလႆႈၸူဝ်ႈၵႅပ်ႉၵူၺ်း။ ဢၼ်လႆႈယင်ႉယိုၼ်းၼႆႉ ၶၢဝ်းယၢဝ်းၼႆႉ မၼ်းပဵၼ်ၵၢၼ်ဢုပ်ႇဢူဝ်းၵၼ်။ ၵၢၼ်ဢုပ်ႇဢူဝ်းၵၼ်မႃးၼႆႉ ၵဝ်ၶႂ်ႈလႆႈဢၼ်ၼႆႉၼႆၵေႃႈ ႁႂ်ႈလႆႈဢၼ်ၼႆႉလႄႈ ဢမ်ႇလႆႈၵေႃႈ တေလႆႈယွမ်းႁႃၵၼ်။ ၼင်ႇဝႃႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈၼႆႉ ၼႂ်းပေႃႇလသီႇႁဝ်းၶႃႈၼႆႉ ၵူႈပွၵ်ႈၼႆႉ ၵွၼ်းၶေႃၶႃႈ။ SSPP ၶဝ်မႃးဢုပ်ႇ ၵွပ်ႈပိူဝ်ႈၵွၼ်းၶေႃၼႆႉ ႁႅင်းၼႃႇ ႁႂ်ႈၶဝ်ပိူၼ်ႈလႆႈၼႆႉ ႁဝ်းလႆႈသုၼ်ႇတႅပ်းတတ်းတၢင်းၶေႃၼႆႉ ႁဝ်းၶႃႈၵေႃႈယွမ်းဢႃႈၼႃႇ။ ၸင်ႇဝႃႈ ပေႃႇလသီႇႁဝ်းၶႃႈ ဝၼ်းမိူဝ်ႈၼႆႉ ယွမ်းပဵၼ်သုၼ်ႇတႅပ်းတတ်းတၢင်းၶေႃ။ ၵွပ်ႈပိူဝ်ႈႁဝ်းၶႂ်ႈလႆႈလွင်ႈၽွမ်ႉႁူမ်ႈၼႆႉ ႁဝ်းၵေႃႈၸင်ႇယွမ်း။ ဢၼ်ၼႆႉ ႁဝ်းၶႃႈယွမ်း ပဵၼ်သုၼ်ႇတႅပ်းတတ်းတၢင်းၶေႃ။ ပေႃးဝႃႈ ပေႃႇလသီႇႁူၵ်းၶေႃႈ ဝၼ်းမိူဝ်ႈၼႆႉ ၶဝ်ၸဝ်ႈၵေႃႈႁၼ်လီ ဢဝ်မႃးဢုပ်ႇၵၼ် ႁၼ်လီယဝ်ႉၼႃႇ။ ပိူဝ်ႈလၢတ်ႈမိူဝ်ႈဢဝ်ၶေႃႈဢၢင်ႈဝႃႈ ႁဝ်းပႆႇၽွမ်ႉ ႁဝ်းပႆႇၸၢင်ႈလူင်းလၢႆးမိုဝ်း ႁဝ်းပႆႇၸၢင်ႈႁဵတ်းဢၼ်ၼႆႉ ႁၼ်ၸႂ်ႁဝ်းဢၼ်ၼႆႉၼႆ တိုတ်ႉၶၢဝ်းယၢမ်းမၼ်းၵႂႃႇ။ ဢၼ်ၼၼ်ႉ ပွင်ႇဝႃႈ ႁဝ်းၶႃႈဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈၼႆႉ ၵဝ်ၶႃႈပွင်ႇၸႂ်ၸိူင်ႉၼႆၼႆႉ။ ၵွပ်ႈၼႆ ၼင်ႇဝႃႈ ၸုမ်းယိပ်းၵွင်ႈၵၢင်ႇၼႆႉ ႁဝ်းၶႃႈတေလႆႈတူၺ်း ႁဝ်းၶႃႈတေလႆႈထတ်းသၢင် လွင်ႈၽွမ်ႉႁူမ်ႈၼႆႉ ပိူင်လႂ်ၵေႃႈ ႁႂ်ႈမၼ်ႈၵိုမ်း၊ ပိူင်မၼ်ႈၵိုမ်းၵေႃႈ ဢမ်ႇပႆႇလူဝ်ႇလႆႈ ဢမ်ႇပႆႇလူဝ်ႇႁဵတ်း။ ပိူင်မၼ်ႈၵိုမ်းၼႆႉ ဝၼ်းၼၼ်ႉ သွင်ၵေႃႉၽူဝ်မေး တႅင်ႇငၢၼ်းၵၼ်၊ သွင်ၵေႃႉႁၵ်ႉၵၼ်ၼႃႇ ၽူဝ်မေးတႅင်ႇငၢၼ်းၵၼ်ၼႆႉ ဢဝ်လူၺ်ႈ ငိုၼ်းသဵင်ႈ လၢႆမိုၼ်ႇ လၢႆလၢၼ်ႉ လၢႆသႅၼ် ဢဝ်ၵၼ် ဢမ်ႇၵႃႈႁိုဝ်မႃး ပႅတ်ႈၵၼ် ၽိတ်းၵၼ် လႃႇၵၼ် ၽၢတ်ႇၵၼ်။ ဢၼ်ၼၼ်ႉ ၸွင်ႇၵိုင်ႇ ဢၼ်လႆႈသဵင်ႈငိုၼ်းတႅင်ႇငၢၼ်း ပေႃႈမႄႈႁဝ်းဢွၵ်ႇပၼ်ၼႆႉ မၼ်းဢမ်ႇၵိုင်ႇၶႃႈလူး။ ဢဝ်ႁၢင်ႈဢဝ်ၽၢင်ဝႆႉၼၼ်ႉၼႃႇ။ ပေႃးတၢင်းႁၵ်ႉမၼ်းၸႅတ်ႈၸၢင်ႇပိူဝ်ႈၼႆ တၢင်းႁၵ်ႉမၼ်းမီးတၢင်းႁူႉၼင်ႇၵၼ်ပိူဝ်ႈၼႆၼႆႉ ဢမ်ႇတၢပ်ႈလူဝ်ႇတႅင်ႇငၢၼ်းၵေႃႈလႆႈ။ ဢထိၵၼႆႉ တႅင်ႇငၢၼ်းဝႃႈၼႆႉ ပဵၼ်ၼႃႈတႃသင်ၶူမ်း။ ၵၢၼ်ယူႇႁူမ်ႈၵၼ်ၼၼ်ႉဝႃႈၼႆႉ မၼ်းယူႇတီႈၸႂ်။ ၸႂ်မေႃယွမ်းႁပ်ႉၵၼ် ၸႂ်မေႃဝၢင်းၶႂၢင်းပၼ်ၵၼ် ၸႂ်မေႃဝူၼ်ႉမႄးၵၼ်။ ၵူၼ်းႁဝ်းမီးဢၼ်ၽိတ်းဢၼ်ထုၵ်ႇ မၼ်းမီး မေႃယွမ်းႁႃၵၼ်။ ပေႃးဝႃႈဢၼ်ၽိတ်းဢၼ်ထုၵ်ႇၵေႃႈ မေႃယွမ်းႁႃၵၼ် ဝႃႈၶဵင်ႈဢဝ်တင်းသွင်ၽၢႆႇ ပေႃးၼႆ ၼၼ်ႉၵေႃႈတႅၵ်ႇ ၼၼ်ႉၵေႃႈ ၼႃႈႁိူၼ်းၵေႃႈတႅၵ်ႇ။ ၼၼ်ႉၵေႃႈ တူဝ်ၼၼ်ႉၼႃႇ ၵၢၼ်ၽွမ်ႉႁူမ်ႈႁဝ်းၼၼ်ႉ ပေႃးႁဝ်းၶႃႈဢမ်ႇယွမ်းႁႃၵၼ် ပေႃးၼႆ ၵၢၼ်ၽွမ်ႉႁူမ်ႈၼၼ်ႉ မၼ်းဢမ်ႇပဵၼ်လႆႈၼႃႇ။ ၵွပ်ႈၼႆၼေႃႈ ဝႃႈႁဝ်းၶႃႈတေလႆႈတူၺ်းတင်း ၵူႈၽၢႆႇၽၢႆႇၼႆႉ ဢၼ်ၼႆႉ ပေႃးႁဝ်းၶႃႈဢမ်ႇတူၺ်းၼႆႉ ႁဝ်းၶႃႈတေႁဵတ်း တေလႆႈဝူၼ်ႉႁႂ်ႈလွပ်ႈၶွပ်ႈၼႆႉၼႃႇ။ ပေႃးႁဵတ်းလွင်ႈၽွမ်ႉႁူမ်ႈၼႆႉ ပေႃးႁဝ်းၶႃႈဢမ်ႇတူၺ်းၼႆႉ ႁူႉဝႃႈၶႂ်ႈလႆႈၵူၼ်းၵူၺ်း ႁူႉလႆႈၶႂ်ႈၽွမ်ႉၵၼ်ၵူၺ်းၼႆႉ ၽွမ်ႉၵၼ်မိူၼ်ၼင်ႇ ၶီႈၵႂၢႆးပၼ်ၼမ်ႉ ဢဝ်ၶီႈၵႂၢႆးမႃးတဵင်ၽၢႆ ၵမ်းလိုၼ်းမႃး ၼမ်ႉၼွင်းၵေႃႈလူၵႂႃႇမူတ်း မၼ်းၵေႃႈဢမ်ႇပဵၼ်ဢၼ်ႁႅင်းဢီႈသင်။ ဢၼ်ၼၼ်ႉၵေႃႈ ပီႈၼွင်ႉၵူၼ်းမိူင်းႁဝ်း ဢၼ်မုင်ႈမွင်းလွင်ႈၽွမ်ႉႁူမ်ႈ လွင်ႈၽွမ်ႉႁူမ်ႈတိၵ်းတိၵ်းၼၼ်ႉၵေႃႈ ၶႂ်ႈႁူႉတီႈပွင်ႇဝႃႈ လွင်ႈၽွမ်ႉႁူမ်ႈၼၼ်ႉဝႃႈၼၼ်ႉ ႁဝ်းတေႁဵတ်းႁိုဝ်ဢဝ် ႁဝ်းတေႁဵတ်းႁိုဝ်ပူၵ်းပွင်ၵၼ် ႁဝ်းတေၽွမ်ႉၵၼ်ႁဵတ်းဢီႈသင် ဢၼ်ဝႃႈၼၼ်ႉ ႁဝ်းၶႃႈလူဝ်ႇမီးၽႅၼ် လူဝ်ႇမီးၽႅၼ် လူဝ်ႇမေႃဢွၼ်ႁူဝ် လူဝ်ႇမေႃပူၵ်းပွင်။ ပေႃးဢွၼ်ႁူဝ် ဢၼ်မေႃဢွၼ်ႁူဝ် မေႃပူၵ်းပွင်ၼႆႉ လူဝ်ႇမေႃတူၺ်းသင် လူဝ်ႇမေႃတူၺ်းၵူၼ်း။ ပေႃးမေႃတူၺ်းၵူၼ်းၼႆၵေႃႈ ဢမ်ႇလႆႈၶႃႈ ၸႂ်ႉၵူၼ်းၽိတ်းၵေႃႈ ၵွႆမူတ်းႁဵတ်းၼၼ်ၵၼ်။ ႁဝ်းၶႃႈဢုပ်ႇမႃးၼႆႉ ႁဝ်းတေတူၺ်းတင်းသီႇၽၢႆႇၼႃႇ။ မိူဝ်ႈၵႆႈလၢတ်ႈတႃႇသွင်ၼႃႇ ၵမ်းၼႆႉသၢမ်။